ပီပုတ်ႉထသႃႇသၼႃႇ 2569 ဝႃႇ၊ ပီၸုလသၵ်ႉၵရႃႇၸႃႇ 1387 တူဝ်၊ လိူၼ် 8 လွင်ႈ 2 ၶမ်ႈ ပီၶရိတ်ႉ ဝၼ်းထီႉ 12 လိူၼ် 6 ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း မိူင်းၵဵင်းတုင်။ ၼႂ်းတွၼ်ႈၵၢၼ်ၶၢဝ်းယၢမ်း ၵၢင်ၼႂ်ၸဝ်ႉ 4 မူင်းၵၢင်ၼႂ် တေႃႇထိုင် 6 မူင်း ၼႂ်းတွၼ်ႈၵၢၼ် ဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် တြႃးဝိပတ်ႉသၼႃႇ ၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်းၼႆႉၵေႃႈ ယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းႁပ်ႉႁူၼိူဝ်ႉ ပိူဝ်ႈလူယႃႇပိယႃႇ ၶွင်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိယႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပွႆႇ ပဵၼ်ဢၼတ်ႉတၼႆႉ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်း လွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈသႂ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ်ၼႆႉ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဢၼ်ဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈထဝ်ႈၼႆၵေႃႈ ထဝ်ႈမႃးယူႇၵူႈမိူဝ်ႈၵူႈဝၼ်း၊ ဢမ်ႇၶႂ်ႈပဵၼ်ၼႆၵေႃႈ ပဵၼ်မႃးယူႇၵူႈမိူဝ်ႈၵူႈဝၼ်း၊ ဢမ်ႇၶႂ်ႈတၢႆၼႆၵေႃႈ တၢင်းၼႃႈၼၼ်ႉ ႁူႉဝႃႈတေတၢႆၵူၺ်း။ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈတေမီးလွင်ႈတၢင်းၽၢတ်ႇယၢၼ်ၵၼ်၊ ၽၢတ်ႇလိပ်းၵေႃႈ ႁူႉဝႃႈမၼ်းတေၽၢတ်ႇတၢႆ။ လႄႈၵေႃႈ ပိူဝ်ႈၼၼ် ၵူႈသမ်ႇသႅၼ်းပိူင် ဢၼ်တေဝႃႈမႃးၼၼ်ႉၼႆႉ မီးဢၼ်လႂ် ႁဝ်းတေၵႂႃႇႁႄႉႁပ်ႉတၢပ်ႈလႆႈ။ ၸွင်ႇဝႃႈ ပုတ်ႉထ ၶရၢမ်းၽြႃးပဵၼ်ၸဝ်ႈၼၼ်ႉ ႁေႃးၵပ်းၵၢႆႇလူၺ်ႈလွင်ႈ ထမ်ႇမသဵတ်ႈၸႃႇ ထမ်ႇမသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်တီႈႁဝ်းလႆႈၵိူတ်ႇမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ။ မၼ်းတုၵ်ႉၶၸိူင်ႉႁိုဝ်ၼႆ ယူႇၼႂ်းတွင်ႉမႄႈၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းတေယၢပ်ႇၵႃႈၼၼ်ႉ။ ၸင်ႇဝႃႈ ပေႃးမႃးဝူၼ်ႉၶုၵ်းၸႂ်လႆႈ ဢၼ်ၼႆႉၼႆၸိုင် ႁဝ်းမႃးၼင်ႈတြႃးၼႆႉ 2 ၸူဝ်ႈမူင်းၵေႃႈ တေဢမ်ႇၶႂ်ႈလႃႇႁင်ဢႃႈ။ ဢၼ်ႁဝ်းယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၼႆႉ တေတၢၼ်ႇႁိုဝ်လႃႇ။ မိူၼ်ၼင်ႇၸဝ်ႈသိမ်ႇပရိၼႆႉ ယူႇပဵၼ် 7 ပီ 7 ဝၼ်းၼႃႇ ၼၼ်ႉ ယူႇၼႂ်းတွင်ႉမႄႈ။ ဢၼ်ႁဝ်းၼႆႉဝႃႈ 8 လိူၼ် 9 လိူၼ် 10 လိူၼ် ၼွၼ်းၶူတ်ႉၶူၺ်ႇဝႆႉ တေလၢတ်ႈၵေႃႈဢမ်ႇၸၢင်ႈလၢတ်ႈ တေပႆၵေႃႈဢမ်ႇၸၢင်ႈပႆ ၸၢင်ႈႁဵတ်းႁိုဝ်ၼၼ်ႉ တုၵ်ႉၶပေႃးတၢၼ်ႇၼၼ်ႉ ပိူၼ်ႈႁွင်ႉဝႃႈ ၼႃးလၢႆးတိပ်းဝႃႈၼၼ်။ မၼ်းသႅပ်ႇ မၼ်းမႆႈ မၼ်းႁွၼ်ႉ မၼ်းလိူဝ်ဢူၵ်းလိူဝ်ၸႂ် ထူၺ်ႈၸႂ်ၵေႃႈယၢပ်ႇ။ ဢၼ်ၼႆႉႁွင်ႉဝႃႈ ၸႃႇတိတုၵ်ႉၶဝႃႈ။ ၸႃႇတိတုၵ်ႉၶဝႃႈၼၼ်ႉ ဢမ်ႇၸႂ်ႈဝႃႈ ၵိူတ်ႇမႃးၵွႆးဝႃႈ ၸႃႇတိ ဢမ်ႇၸႂ်ႈ။ ဢၼ်မၼ်းမႃးတႄႇပတိသၼ်ႇထေႇ ၼႂ်းတွင်ႉမႄႈၵေႃႈ ပိူၼ်ႈႁွင်ႉဝႃႈ ၸႃႇတိဝႃႈၼၼ်။ ၵိူတ်ႇၵေႃႈပဵၼ်တုၵ်ႉၶဝႃႈ။ ၵေႃႈလႆႈထိုင်တီႈဢွၵ်ႇမႃး ႁူၵေႃႈလီ တႃၵေႃႈလီ ၶႃၵေႃႈလီ မိုဝ်းၵေႃႈလီ ဢမ်ႇမီးသင်ပႅၵ်ႇပိူင်ႈၼေႃႈ။ ပေႃးမႃးဝူၼ်ႉထတ်းတူၺ်း မႃးၸဵၼ်းၸႃးတူၺ်း ဝူၼ်ႉထတ်းၸဵၼ်းၸႃးတူၺ်းလီလီၼႆၸိုင် ဢၼ်ႁဝ်းမႃးၼင်ႈတြႃး 2 ၸူဝ်ႈမူင်းၼႆႉ မၼ်းၶႃႈလႃႇႁၢင်ႈဢႃႈ ပေႃးလီဝႃႈတႄႉ။ ပေႃးမိူဝ်ႈလႂ်ၼႆ ပေႃးႁဝ်းၶႂ်ႈမီးလွင်ႈတၢင်းယွၼ်ႇယၢၼ်းတၢင်းၶတ်းၸႂ် ႁဝ်းၵူဝ်ၸဵပ်းၵူဝ်တုၵ်ႉၶမႃးၼႆၸိုင် ႁဝ်းဢမ်ႇၶၢမ်ႇလႆႈၼႆၸိုင် ၼႆၵေႃႈ ႁႂ်ႈၶုၵ်းၸႂ်လႆႈ ၵူဝ်ၼႃႇ တႃႇတေလႆႈၵိူတ်ႇထႅင်ႈၼႆႉၼႆ။ ၵွပ်ႈပိူဝ်ႈမၼ်းတုၵ်ႉၶၶၢၼ်ၸႂ် ဢမ်ႇၸႂ်ႈဝၼ်းသွင်ဝၼ်း ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼေႃႈ။ ပေႃးဢဝ်ၼႆႉပဵၼ်ႁႅင်းၸႂ်ၼႆၵေႃႈ ႁဝ်းၵေႃႈၶတ်းၸႂ်ၵႂႃႇထႅင်ႈ ႁဝ်းၵေႃႈတေဢမ်ႇၵူဝ် ဢေႃႈ ဢၼ်ၵိူတ်ႇၼႆႉတုၵ်ႉၶလိူဝ်ၼႆႉ ပဵၼ်မိုၼ်ႇပုၼ်ႈသႅၼ်ပုၼ်ႈၵွၼ်ႇလူး။ ဢၼ်ႁဝ်းမႃးၼင်ႈတြႃးၼႆႉ ႁဝ်းယင်းမၢင်ပွၵ်ႈၼႆႉ ႁဝ်းယင်းၸၢင်ႈၼိုင်ၵႂႃႇၼိုင်မႃး ယင်းၸၢင်ႈထူၺ်ႈၸႂ်လႆႈလီလီလူးၼႆ။ ဢၼ်ႁဝ်းယူႇၼႂ်းတွင်ႉၼႆႉ မၼ်းၸၢင်ႈႁဵတ်းၸိူင်ႉႁိုဝ် ဢဝ်ဢၼ်ၼႆႉၶဝ်ႈဢူၵ်းၶဝ်ႈၸႂ်ၵေႃႈ ႁဝ်းၵေႃႈတေမီးလွင်ႈတၢင်းၶတ်းၸႂ်မႃး။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈၼၼ်ႉ ယႃႇပေၵူဝ်ဢႃႈ။ သတိမၼ်းပဵၼ်ၵၢၼ်လီၼႃႇ။ ပေႃးၵၢၼ်ဢၵုသူဝ်ႇ ၵၢၼ်မိူၵ်ႈၵၢၼ်လိူင်ႇၼၼ်ႉ ဢၼ်ၼၼ်ႉၼႃႇ လီၵူဝ်ဢႃႈ။ ၵမ်းၼႆႉ ႁဝ်းမႃးႁဵတ်းၵၢၼ်လီ ဢၼ်ဝႃႈၼၼ်ႉ ယႃႇပေၵၢၼ်ႉဝႃႈ။ ႁဵတ်းမိူဝ်ႈလႂ်မိူဝ်ႈၼၼ်ႉၵေႃႈ မႅတ်ႈၵေႃႈ ယႃႇပေႁဝ်းသုမ်းဝႃႈ။ ၼႂ်းတီႈၵေႇသုတ်းမၼ်း ၼႂ်း 2 ၸူဝ်ႈမူင်း 2 ၼႃႇရီၼႆႉ ႁႂ်ႈမၼ်းၽၢၼ်ႇလႆႈ။ ၼၼ်ႉပွင်ႇဝႃႈ မႅတ်ႈၵေႃႈ ႁဝ်းဢမ်ႇသုမ်းဝႃႈၼၼ်။ ယႃႇပေၶၢၼ်ႉဝႃႈ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆၵေႃႈ ႁဝ်းလူဝ်ႇမႃးဝႆးဝႆးၼၼ်ႉၼႃႇ၊ ႁဝ်းလူဝ်ႇၼႅတ်ႈလၼ်ႇၵၼ်ၼႃႇ။ ၵွပ်ႈပိူဝ်ႈသင်ၼႆ တႃႇႁဝ်းတေလႆႈမႃးပိုတ်ႇပၢင်တြႃး ၼိုင်ႈပွၵ်ႈၼိုင်ႈပွၵ်ႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ပေႃးဢီႈသင်မၼ်းဢမ်ႇၽွမ်ႉၼႆၵေႃႈ တႃႇတေၵိူတ်ႇၶိုၼ်ႈမႃး ပၢင်ၸၢင်ႈတိုဝ်းၵမ်တြႃး ၼိုင်ႈပွၵ်ႈ ဢၼ်ဝႃႈၼၼ်ႉၵေႃႈ ဢမ်ႇငၢႆႈငၢႆႈ။ ၵႃႈၸူဝ်ႈႁဝ်းတေမိူဝ်း မီးၶိင်ႇမီးၶၢဝ်းမီးယၢမ်းၼႆလႄႈ တေၵႂႃႇႁႃႁဵတ်းၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉ မၼ်းမႃးထိုင်တီႈထိုင်တၢင်း မႃးယူႇၸမ်ဝၢၼ်ႈၸမ်မိူင်းႁဝ်းယဝ်ႉၼႆၸိုင် ႁဝ်းမႃးၵေႃႈ မၼ်းၵႆယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ယႃႇပေၶၢၼ်ႉဝႃႈ ယႃႇပေလိုမ်းဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်ယူႇသေႇသေႇ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ၊ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈ၊ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ၊ ႁဝ်းမီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈမၼ်းတိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ် ပဵၼ်ထမ်ႇမတႃႇ။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းဝႃႈ ႁဝ်းႁဵတ်းလီ ႁဝ်းတေလႆႈလီ၊ ႁဝ်းႁဵတ်းႁၢႆႉ ႁဝ်းတေလႆႈႁၢႆႉဝႃႈ။ ဢၼ်ၼႆႉ ႁဝ်းတိုၼ်ႇတူဝ်သေႇသေႇ ယႃႇပေလိုမ်းတူဝ်ဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ ဢမ်ႇၸႂ်ႈဝႃႈ တေမီးၵူၼ်းၸၢင်ႈမႃးလၵ်ႉမႃးၸူၼ်၊ ဢမ်ႇၸႂ်ႈဝႃႈ တေမီးၵူၼ်းမႃးၽႄဢဝ်ၼႆၼင်ႇၵဝ်ႇ။ ၽႂ်ႁဵတ်းၵေႃႈ မၼ်းလႆႈၼၼ်ႉၼႃႇ။ မိူၼ်ႁဝ်းၵိၼ်ၶဝ်ႈၵိၼ်ၼမ်ႉၼၼ်ႉၼႃႇ၊ ႁဝ်းၵိၼ်ၵေႃႈ ႁဝ်းဢိမ်ႇ၊ ႁဝ်းၵိၼ်ၼႆ ႁဝ်းသမ်ႉတေပၼ်ပိူၼ်ႈၼႆ ဢမ်ႇပၼ်လႆႈ။ ပေႃးဝႃႈမၼ်းပၼ်လႆႈၼႆၸိုင် ၽြႃးပဵၼ်ၸဝ်ႈၼႆႉ ဢီးလူႁိုဝ်ႁဝ်းၵႃႈႁိုဝ်လႃႇ၊ ပၼ်ႁဝ်းသဵင်ႈသဵင်ႈဢႃႈ၊ ႁဝ်းၵႂႃႇၸွမ်းၽြႃးပဵၼ်ၸဝ်ႈမူတ်းယဝ်ႉဢေႃႈ၊ ၵႂႃႇၸွမ်းပုတ်ႉထၽြႃးပဵၼ်ၸဝ်ႈမူတ်းယဝ်ႉဢေႃႈ။ ၵွပ်ႈပိူဝ်ႈမၼ်းပၼ်လႆႈ တေလႆႈႁဵတ်းဢဝ်ၼၼ်ႉ။ ၸင်ႇဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၸိုင် မၼ်းပဵၼ်ၵၢၼ်ႁဝ်းၵမ်းလဵဝ်ၼႃႇ၊ ဢမ်ႇၸႂ်ႈၵၢၼ်ပိူၼ်ႈ။ ၵၢၼ်ဢၼ်ယူႇႁေႃယူႇႁိူၼ်း တၢင်းလင်ပူၼ်ႉမႃးၼၼ်ႉၼႆသင် ဢၼ်ဝႃႈဢမ်ႇယဝ်ႉဢမ်ႇတူဝ်ႈ ဢမ်ႇတၼ်းႁေပွၵ်ႈၼၼ်ႉ တၢင်းၼႃႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼၼ်ႉမၼ်းပဵၼ်ၵၢၼ်ပုၼ်ႈတႃႇပိူၼ်ႈၵူၺ်းဝႃႈၼၼ်ႉ၊ ဢမ်ႇၸႂ်ႈပုၼ်ႈတႃႇႁဝ်းတႄႉတႄႉဝႃႈ။ ၵၢၼ်ႁဝ်းတႄႉတႄႉၼႆႉ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇဝႃႈ။ ပေႃးတေႁဵတ်းလွင်ႈတၢင်းလီ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼၼ်ႉ မၼ်းဢမ်ႇၸႂ်ႈပဵၼ်ၵၢၼ်ဝၢင်းၶပ်း၊ မၼ်းဢမ်ႇၸႂ်ႈပဵၼ်ၵၢၼ်တဵၵ်းတဵင်ၵၼ်ၸႂ်ႈဝႃႈ၊ မၼ်းပဵၼ်ၵၢၼ်ဢထိထၢၼ်ႇၼၼ်ႉၼႃႇ။ မၼ်းပဵၼ်ၵၢၼ်တြႃး တီႈပၵ်းပိူင် တီႈဢၼ်ႁဝ်းမီးဝႆႉၼႂ်းဢၼတ်ႉတဝိပသ်သၼႃႇ ၽႃႇဝၼႃႇၼၼ်ႉၼႆၵေႃႈ ဢမ်ႇဝႃႈတီႈလႂ် ၵူႈတီႈၵူႈတၢင်း တီႈဢၼ်လႆႈပိုတ်ႇမႃးၼႆႉ ႁဝ်းဝႃႈၼႂ်းမိူင်းတႆးပွတ်းဢွၵ်ႇၶူင်းၼႆၵေႃႈ ဢၼတ်ႉတဝိပသ်သၼႃႇ ၼွင်ၶဵဝ် ဝဵင်းတႃႈၶီႈလဵၵ်း၊ မိူင်းတႆးပွတ်းၸၢၼ်းၼၼ်ႉၼႆၵေႃႈ ထမ်ႈပွင်ႇၼႃးယိူင်း ဝဵင်းသီႇသႅင်ႇ ယဝ်ႉၵေႃႈ ၵၢတ်ႇၵူႇ ဝဵင်းတူၼ်ႈတီးၼၼ်ႉ ဢၼ်ၼႆႉၵေႃႈ မိူၼ်ၵၼ်မူတ်းဢႃႈ ပၵ်းပိူင်မၼ်း ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်းၼႃႇ။ ဢၼ်ၼႆႉ ႁွင်ႉဝႃႈ မၼ်းပဵၼ်ဢထိထႃႇၼပႃႇရမီႇၼႆၵေႃႈ ဝႃႈၼင်ႇၵဝ်ႇ။ မၼ်းဢမ်ႇၸႂ်ႈပဵၼ်လွင်ႈတဵၵ်းတဵင် ဢမ်ႇၸႂ်ႈၼင်ႇၵဝ်ႇ။ ႁဵတ်းသင်ၵေႃႈ ပေႃးႁဝ်းဢမ်ႇႁဵတ်းထိုင်တီႈထိုင်တၢင်း မိူၼ်ႁဝ်းယၢင်ႈၶၢဝ်းတၢင်းၵႂႃႇ ႁဝ်းဢဵၼ်းၼၢၼ်းတေၵႂႃႇတီႈလႂ်တီႈၼိုင်ႈၼၼ်ႉၼႃႇ ဢၼ်ႁဝ်းၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းလုၵ်ႉတီႈဝၢၼ်ႈႁဝ်းမိူင်းႁဝ်း တေမႃးႁွတ်ႈတီႈၼႆႈၼၼ်ႉၼႃႇ။ ပေႃးဢမ်ႇပႆႇထိုင်တီႈၼႆႈၼႆၵေႃႈ ႁဝ်းတေဢမ်ႇၵိုတ်းဢမ်ႇလိုဝ်ႈ ဢမ်ႇသဝ်းတီႈလႂ်ၼႆ။ ႁဝ်းလုၵ်ႉတီႈႁိူၼ်းႁဝ်းမႃး ပေႃးဢမ်ႇမႃးထိုင်တီႈၽြႃးထၢတ်ႈၸွမ်ၼၵ်း ဝၢၼ်ႈတႅမ်ႈဝၢၼ်ႈလူမ်း ဢိူင်ႇမိူင်းလၢင်းၼႆႉၼႆၵေႃႈ ႁဝ်းတေဢမ်ႇၵိုတ်းၸွမ်းတႃႈၸွမ်းတၢင်းၼႆ။ ပေႃးဢမ်ႇပဵၼ်ၼၼ်ၼႆ မၼ်းထိုင်တီႈထၢတ်ႈၼႆႉႁေပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းၼင်ႈတြႃးၼၼ်ႉ မႅတ်ႈၵေႃႈ ယႃႇႁႂ်ႈသုမ်း ယဝ်ႉၵေႃႈ ယႃႇပေထိူင်းဝႃႈ ႁဵတ်းၵၢၼ်တြႃးၼၼ်ႉ ပေႃးတေႁဵတ်းၵၢၼ်လီၼႆႉ ပေႃးႁဝ်းၶႂ်ႈႁဵတ်း လူဝ်ႇႁဵတ်းၵမ်းလဵဝ်ဢႃႈ။ ဢမ်ႇၸႂ်ႈဝႃႈ ဢၢၼ်းဝႆႉဝႃႈတေႁဵတ်း ပေႃးထိုင်ဝၼ်းမၼ်းမႃးတႄႉ သမ်ႉဢမ်ႇပဵၼ်ၼႆၼၼ်ႉ ဢၼ်ၼၼ်ႉမၼ်းၵၢၼ်ႉပႅတ်ႈယဝ်ႉၼႃႇ မၼ်းထိူင်းပႅတ်ႈယဝ်ႉ။ ပေႃးတေႁဵတ်းၵၢၼ်တၢင်းလီၼႆႉ ပေႃးၶႂ်ႈႁဵတ်းၼႆၵေႃႈ လူဝ်ႇႁဵတ်းၵမ်းလဵဝ်ၵႂႃႇ။ မိူဝ်ႈၽုၵ်ႈမႃး ႁဝ်းတေတၢႆၵေႃႈ ဢမ်ႇၸၢင်ႈဝႃႈၼေႃႈ။ ပေႃးတၢႆယဝ်ႉၵေႃႈ သုမ်းၸၢတ်ႈယဝ်ႉၼႃႇ။ မိူဝ်ႈႁိုဝ်းမႃး ႁဝ်းတေတၢႆ ႁဝ်းဢမ်ႇႁူႉၼၼ်ႉၼႃႇ။ ၸင်ႇဝႃႈ ၵၢၼ်တၢင်းလီတၢင်းမျၢတ်ႈၼႆႉ ယႃႇပေထိူင်းဝႃႈ လူဝ်ႇၼႅတ်ႈႁဵတ်းဝႆးဝႆးဝႃႈ ပေႃးၶုၵ်းၸႂ်လႆႈၶႂ်ႈႁဵတ်းၵေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၼႂ်းၶၢဝ်းပီၼႆႉ ၼႂ်းမိူင်းၸဵင်းတုင် ၼႂ်းပၢင်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းၼႆႉၵေႃႈ ပဵၼ်ပွၵ်ႈၵမ်းထူၼ်ႈၼိုင်ႈ။ ၸင်ႇဝႃႈ တၵႃႇႁဝ်းၶဝ် မီးၸႂ်ၸေႇတၼႃႇ ၶႂ်ႈႁဵတ်း ၵႃႈငဝ်ႈမၼ်းဢွၼ်ႁူဝ် ၶႂ်ႈမႃးႁဵတ်းၼႆၵေႃႈ ႁဝ်းဝႃႈ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇလိူၵ်ႈလူဝ်ႇႁဵတ်းၵမ်းလဵဝ်ဢႃႈ၊ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း။ မိူဝ်ႈၶၢဝ်းယၢမ်း ႁူဝ်လူႇငဝ်ႈပိုင်းမၼ်း ပႆႇတဵမ်ထူၼ်ႈ ယင်းပႆႇတဵမ်ထူၼ်ႈတိူဝ်းၼႆၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ မီးၵိုဝ်းၵေႃႈ ၶဝ်ႈၵၼ်ၼၼ်ႉ။ လူဝ်ႇၼႅတ်ႈႁဵတ်းဝႆးဝႆး ႁဝ်းတေပဵၼ်သင်ႁူႉတၢင်းၼႃႈၼၼ်ႉ ၸင်ႇဝႃႈ ပဵၼ်ႁိုဝ်ၵေႃႈ ၶတ်းၸႂ်ႁႂ်ႈပေႃးပဵၼ်လႆႈၼႆႉ တေႃႇထိုင်မၼ်းပေႃးပဵၼ်လႆႈမႃးတႄႉၼၼ်ႉၼႃႇ။ ၸင်ႇဝႃႈ ၵၢၼ်တၢင်းလီတၢင်းထွတ်ႈတၢင်းမျၢတ်ႈၼႆႉ ယႃႇပေထိူင်း ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈမၼ်းပဵၼ်ၵၢၼ် တီႈႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ မိူၼ်ၼင်ႇ မုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈ။ ၵၢၼ်ဝိပတ်ႉသၼႃႇ ဢၼ်ဝႃႈၼၼ်ႉၼႆႉ ပေႃးလႆႈထွမ်ႇလႆႈယိၼ်းယဝ်ႉၼႆၸိုင် လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈၶိုၼ်းၼႆႉၵမ်းလဵဝ်ဢႃႈ။ လွင်ႈတၢင်းတၢႆၼႆႉ ယႃႇပေၵူဝ်ဢႃႈ။ လွင်ႈတၢင်းတၢႆ ႁဝ်းတေလႆႈမႃးထွမ်ႇမႃးယိၼ်း လႆႈမႃးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈၼႆဝႃႈ။ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ ပေႃးလႆႈထွမ်ႇလႆႈယိၼ်းယဝ်ႉၼႆၵေႃႈ ၵၢၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းဝႃႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ၊ မၼ်းပဵၼ်ၵၢၼ်တႃႇတေပိၵ်ႉဢပႄႇသီႇၽုမ်ႇမိလႆႈ ၼႂ်းတုၵ်ႉၵတိပုင်ႇၼၼ်ႉ ႁဝ်းလႆႈလဵၼ်ႈလႄႇယူႇ ၵူႈၶိင်ႇၵူႈၶၢဝ်းယၢမ်း ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼၼ်ႉၼႃႇ။ ၸင်ႇဝႃႈ တၢၼ်ႇႁဝ်းတေၶိုၼ်းမႃးၵိူတ်ႇပဵၼ်ၵူၼ်းၼႆႉ ဢမ်ႇတေႃႇတေႃႇငၢႆႈငၢႆႈၼင်ႇၵဝ်ႇ၊ ပဵၼ်ဢၼ်ယၢပ်ႇယဵၼ်းၶဵၼ်ၸႂ်တႄႉတႄႉ။ ပေႃးတေဢဝ်ပိူင်တႅၵ်ႈမၼ်းဝႃႈၼႆၸိုင် ၼႆဝႃႈ 100 ပီ ၼိုင်ႈပွၵ်ႈဝႃႈ မီးတဝ်ႇတႃမွတ်ႇတူဝ်ၼိုင်ႈဝႃႈ ယူႇၼႂ်းၼမ်ႉမႁႃႇသမုတ်ႉတရႃႇ ၼမ်ႉပၢင်ႇလၢႆႇ။ 100 ပီၼႆႉ သမ်ႉဢဝ်ႁူဝ်ၽုတ်းမႃးၼိုင်ႈပွၵ်ႈဝႃႈ။ ၵႃႈၼႂ်းဢႅင်ႇလေႃႉၼၼ်ႉ လႆယူႇၼႂ်းၼမ်ႉပၢင်ႇလၢႆႇ ပေႃးယဝ်ႉၼႆ လူမ်းၽတ်ႉၵႂႃႇတၢင်းဢွၵ်ႇ ပေႃးယဝ်ႉ လူမ်းၽတ်ႉၵႂႃႇတၢင်းတူၵ်း ပေႃးယဝ်ႉ လူမ်းၽတ်ႉၵႂႃႇတၢင်းႁွင်ႇ ၵမ်းပေႃးယဝ်ႉ လူမ်းၽတ်ႉမႃးတၢင်းၸၢၼ်း။ 100 ပီလႄႈ ၵပ်းႁူဝ်တဝ်ႇ ဢၼ်တီႈၽုတ်းဢွၵ်ႇမႃးၼၼ်ႉ မႃးသုပ်းၺႃးၵၼ်ၵေႃႈ မၢင်ၽဝ်ႇမၢင်ပွၵ်ႈၵေႃႈ ယင်းၸၢင်ႈသုပ်းယူႇၼင်ႇၵဝ်ႇ။ ပေႃးႁဝ်းမႃးဝူၼ်ႉတႄႉတႄႉၵေႃႈ ဢၢပ်ႈတေၶႂ်ႈပဵၼ်ယၢပ်ႇဢေႃႈ။ ၼမ်ႉပၢင်ႇလၢႆႇၵေႃႈ မၼ်းဢမ်ႇၸႂ်ႈၶွင်လဵၵ်ႉလဵၵ်ႉလူးၼေႃႈ၊ ႁဝ်းတူၺ်းပေႃးသုတ်းႁူသုတ်းတႃၼႃႇ။ ၼမ်ႉမၼ်းၵေႃႈ ၶိုၼ်ႈယႂ်ႇၼႃႇလူး။ သမ်ႉဝႃႈ တဝ်ႇတႃမွတ်ႇၼၼ်ႉ 100 ပီၼႆႉ ႁူဝ်ၸင်ႇလႆႈၽုတ်းမႃးၼိုင်ႈပွၵ်ႈ သမ်ႉမႃးသုပ်းသႂ်ႇ ၼႂ်းႁူးလေႃႉၼၼ်ႉ လီလီ ဢၼ်ဝႃႈၼၼ်ႉ ယင်းၸၢင်ႈမေႃပဵၼ်လႆႈယူႇဢႃႈ။ ဢၼ်ႁဝ်းတေလႆႈမႃးၵိူတ်ႇပဵၼ်ၵူၼ်းၼႆႉ ယင်းယၢပ်ႇလႄႈၼၼ်ႉ ပၢၵ်ႇပုၼ်ႈႁဵင်ပုၼ်ႈၵွၼ်ႇဝႃႈတူၺ်းၼေႃႈ။ ယၢပ်ႇၵေႃႈ ယႃႇပေထၢင်ႇလဵၵ်ႉ ႁဝ်းပဵၼ်ၵူၼ်းၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၼၼ်ႉၼႃႇ။ ၸင်ႇဝႃႈ ႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉၼႆႉ ၼင်ႇႁိုဝ်လႄႈ ပေႃးတေဢမ်ႇသုမ်းၸၢတ်ႈႁဝ်းၼၼ်ႉၼႆၵေႃႈ ၸင်ႇဝႃႈ ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃး ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်းၸၢတ်ႈ၊ ၼင်ႇႁိုဝ်လႄႈ ႁဝ်းတေပဵၼ်ၵူၼ်းတႄႉ ပဵၼ်ပုတ်ႉထသႃႇသၼႃႇတႄႉ။ ပေႃးပဵၼ်ၵူၼ်းပုတ်ႉထသႃႇသၼႃႇတႄႉ ဢၼ်ဝႃႈၼၼ်ႉ မၵ်ႉဢရိယႃႇ ၽူဝ်ႇဢရိယႃႇ ဢၼ်ဝႃႈၼၼ်ႉ ဢမ်ႇလႆႈၼႆႉ မၼ်းမီး မၼ်းတိုၼ်းလႆႈဢႃႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၵေႃႈ ႁဝ်းလူဝ်ႇႁူႉၸၵ်းတုၵ်ႉၶၼၼ်ႉ ႁဝ်းၸင်ႇတေပူၼ်ႉမၼ်းလႆႈ။ ပေႃးႁဝ်းၵူဝ်တုၵ်ႉၶ ႁဝ်းဢမ်ႇၶႂ်ႈႁူႉၸၵ်းတုၵ်ႉၶၼႆၵေႃႈ ႁဝ်းတိုၼ်းဢမ်ႇပူၼ်ႉလႆႈသေပွၵ်ႈဝႃႈ။ မိူၼ်ငဝ်းၼႆႉ လႅၼ်ႈၸွမ်းၵူၼ်ႈႁဝ်းၼႃႇ ႁဝ်းထၢင်ႇဝႃႈ မၼ်းပၢႆႈလႆႈၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႃႇ တီႈတႄႉမၼ်း။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပဵၼ်တုၵ်ႉၶဢေႃႈ။ ယႃႇပေၶႂ်ႈၵိူတ်ႇ ယႃႇပေၶႂ်ႈထဝ်ႈ ယႃႇပေၶႂ်ႈပဵၼ်ၶႂ်ႈတၢႆထႅင်ႈဝႃႈ။ ဢၼ်ႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼႆႉ ယႃႇပေၸူမ်းၼႃႇဝႃႈ။ တူဝ်မေႃၵူဝ်ဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇၵိူတ်ႇ ၼင်ႇႁိုဝ်လႄႈ တေဢမ်ႇထဝ်ႈ ၼင်ႇႁိုဝ်လႄႈ တေဢမ်ႇပဵၼ် ၼင်ႇႁိုဝ်လႄႈ တေဢမ်ႇတၢႆၼၼ်ႉ တေမီးယူႇယဝ်ႉ။ တြႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆၼႆႉ မီးဢေႃႈၼႆႉ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉၼႆၵေႃႈ မၼ်းမီးလွင်ႈတၢင်းသၢၼ်ၶတ်းၵၼ်ဝႆႉ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ ပေႃးမီးဢၼိၸ်ႉၸၼႆ ၼိၸ်ႉၸမီး၊ ပေႃးမီးတုၵ်ႉၶၼႆ သၼ်ႇတိသုၶမီး၊ ပေႃးမီးဢၼတ်ႉတၼႆၵေႃႈ ဢမတ ဢၼ်ဝႃႈၼႆႉမီး။ ဢၼ်ႁဝ်းမႃးႁဵတ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈ ႁူႉၸၵ်းပွင်ႇၸႅင်ႈလႅင်းၸႂ် သဵတ်ႈၸႃႇတြႃးၼၼ်ႉၼႆ ၼင်ႇႁိုဝ်လႄႈ ႁဝ်းပေႃးတေပိၵ်ႉ ဢပႄႇသီႇၽုမ်ႇမိ ဢပႃႇယၽုမ်းတင်းသီႇလႆႈၼၼ်ႉၼႆၵေႃႈ ဢၼ်ၼႆႉ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ တုၵ်ႉၶမၼ်းတေသုတ်းသဵင်ႈၵဵင်ႈႁၢႆၵႂႃႇ။ ၼင်ႇႁိုဝ်လႄႈ ဢၵျွင်းတုၵ်ႉၶၼႆႉ မၼ်းပဵၼ်ႁိုဝ်မီးႁိုဝ်ၼႆၵေႃႈ ႁဝ်းၵေႃႈတေလႆႈၵွႆႈၵွႆႈ ၽိုၵ်းထွတ်ႇထွၼ်ဢွၵ်ႇလွႆးလွႆး။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းယၢမ်ႈႁဵတ်းမႃး လၢႆတီႈလၢႆတႃႈလၢႆတၢင်း ဢၼ်ႁဝ်းပႆႇယၢမ်ႈပွင်ႇၸႅင်ႈလႅင်းၸႂ် ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းၽႃႈဝၢင်းပႅတ်ႈသဵင်ႈသဵင်ႈ ယႃႇပေဢဝ်မႃးၸႂ်ႉၼႂ်းပၢင်တြႃးႁဝ်း။ သမ်ႉၶိုၼ်း မိူၼ်ၼင်ႇႁဝ်းမႃးၽိုၵ်းမႂ်ႇ မိူၼ်ၼင်ႇႁဝ်းၵိူတ်ႇမႂ်ႇ တိုၵ်ႉလူဝ်ႇၽိုၵ်းမႂ်ႇၼၼ်ႉၼႃႇ။ ဢၼ်ၵဝ်ႇဢၼ်လင်ႁၼ်ႉ ဢၼ်ႁဝ်းယၢမ်ႈတိတ်းယၢမ်ႈၸပ်းၵပ်းဝႆႉ လွင်ႈသင်သေၵေႃႈယဝ်ႉယဝ်ႉ ႁႂ်ႈႁဝ်းၸုၼ်ႉၽႃႈဝၢင်းပႅတ်ႈမူတ်းမူတ်းၼႆၵွၼ်ႇ။ ၼႂ်းၸူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်တီႈၵၢၼ်ဢၼ်ႁဝ်းႁဵတ်းယူႇ၊ ႁဝ်းထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်းၵူၺ်း ဢၼ်ဢဝ်ၼၼ်ႉ ပေႃးလူဝ်ႇဢဝ်ၼမ်။ ပေႃးဢဝ်ၼမ်ၼႆ ဢၼ်လႂ်ၵေႃႈလီႁဵတ်းဢႃႈ သုၵ်ႉသၵ်ႉၵႂႃႇမူတ်းဢႃႈ ယုင်ႈၵႂႃႇမူတ်းဢႃႈ။ ၵွပ်ႈပိူဝ်ႈၼၼ် ဢၼတ်ႉတ ဢၼ်ငၢႆႈလိူဝ်ဢၼတ်ႉတၼႆႉၵေႃႈ ဢမ်ႇမီးသင်တၢင်း။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉၼႆၵေႃႈ ဢၼ်တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ႁႂ်ႈႁဝ်းမေႃပွႆႇၽႃႈဝၢင်းပဵၼ်ဢၼတ်ႉတၼႃႇ။ တီႈဢၼ်ႁဝ်းဝူၼ်ႉ ဢၼ်ႁဝ်းမႆႈဢူၵ်းမႆႈၸႂ် တီႈဢၼ်ႁဝ်းတိတ်းဢူၵ်းတိတ်းၸႂ်ယူႇၼၼ်ႉ ၵွပ်ႈပိူဝ်ႈဢတ်ႉတ ၵွပ်ႈပိူဝ်ႈၵဝ်။ ဢတ်ႉတၵဝ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်တုၵ်ႉၶ၊ ဢၼတ်ႉတၼႆႉ သမ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ ဢတ်ႉတသမ်ႉပဵၼ်တူဝ်သမုတယသဵတ်ႈၸႃႇ၊ ဢၼတ်ႉတသမ်ႉပဵၼ်မၵ်ႉၵသဵတ်ႈၸႃႇ။ ၸင်ႇဝႃႈ ဢဝ်လၢႆးငၢႆႈမၼ်း ဢမ်ႇပေႃးဢဝ်လၢႆးယၢပ်ႇ။ ၵွပ်ႈပိူဝ်ႈၼၼ်ၼႆ ဢၼ်မၼ်းၸႅတ်ႈၸၢင်ႇ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈၼၼ်ႉ ႁဝ်းဢမ်ႇလူဝ်ႇဝူၼ်ႉၽႂ်ၵႆဢႃႈ၊ ဢမ်ႇလူဝ်ႇႁႃတၢင်းၽိတ်း၊ ဢမ်ႇလူဝ်ႇႁၼ်ပိူၼ်ႈဢႃႈ၊ ဢမ်ႇလူဝ်ႇႁၼ်ၸဵပ်းပိူၼ်ႈ၊ ဢမ်ႇလူဝ်ႇႁၼ်တုၵ်ႉၶပိူၼ်ႈဢႃႈ၊ လူဝ်ႇႁၼ်တူဝ်ၸဝ်ႈၵဝ်ႇၼႆႉ လီလိူဝ်သေပိူၼ်ႈ။ ပဵၼ်ႁိုဝ်မႃးႁိုဝ်ၼႆၵေႃႈ ႁဝ်းဝူၼ်ႉၶုၵ်းၸႂ်လႆႈတူၺ်း မီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း၊ ဢမ်ႇၶႂ်ႈထဝ်ႈၵေႃႈထဝ်ႈလူး၊ ဢမ်ႇၶႂ်ႈပဵၼ်ၵေႃႈပဵၼ်လူးၼၼ်ႉ၊ ဢမ်ႇၶႂ်ႈတၢႆၵေႃႈ ၵႃႈတေလႆႈတၢႆၼႃႇ။ သင်ဝႃႈမၼ်းပဵၼ်ၶွင်တူဝ်ႁဝ်းတႄႉၼႆၸိုင် ႁဝ်းလူဝ်ႇၸီႉသင်ႇမၼ်းလႆႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်း ႁႂ်ႈမၼ်းၼုမ်ႇဝႆႉသေႇသေႇ ယႃႇပေမၼ်းမီးယေႃးၵႃႇ တၢင်းၸဵပ်းတၢင်းမႆႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပဵၼ်လႆႈၼႆလႄႈ ၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်ၶွင်ႁဝ်း။ ယႃႇပေဝႃႈသင်တိူဝ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ပေႃးၶဝ်ႈယဝ်ႉၼႆၵေႃႈ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈ။ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်ႁၢႆၸႂ်ၼႆႉ မၼ်းၶဝ်ႈဢွၵ်ႇတိၵ်းတိၵ်းဢႃႈ။ ႁဝ်းဢမ်ႇၸၢင်ႈၵိုတ်းလိုဝ်ႈမၼ်းလႆႈဝႃႈ မၼ်းၶဝ်ႈၵေႃႈလႆႈ ယႃႇပေႁႂ်ႈဢွၵ်ႇၵေႃႈဢမ်ႇဝႃႈလႆႈ၊ ဢွၵ်ႇၵေႃႈလႆႈ မိူဝ်ႈၶဝ်ႈၼႆၵေႃႈဢမ်ႇဝႃႈလႆႈ။ ႁဝ်းပဵၼ်ထမ်ႇမတႃႇၼႆႉ တိုၼ်းတေလႆႈပဵၼ်ၸိူင်ႉၼႆယူႇတိၵ်းတိၵ်း။ ပေႃးမိူဝ်ႈလႂ်လႄႈ လူမ်းထူၺ်ႈၸႂ်မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈမၼ်းတေတၢႆ။ ၵွပ်ႈပိူဝ်ႈၼၼ်ၼႃႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၵူၺ်းလူး။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်။ တၢင်းလင်ပူၼ်ႉမႃး ႁဝ်းပဵၼ်သင် ႁဝ်းလႆႈၵိူတ်ႇမႃးၼၼ်ႉၼႃႇ။ တၢင်းၼႃႈၼၼ်ႉ ႁဝ်းသမ်ႉတေပဵၼ်သင် လူဝ်ႇတၢႆၼၼ်ႉၼႃႇ။ ၶႂ်ႈႁူႉဢတိတ်ႉၵႃႇလပူၼ်ႉမႃးၼၼ်ႉၼႆၵေႃႈ မိူဝ်ႈပူၼ်ႉမႃးၼၼ်ႉၼႆၵေႃႈ ႁဝ်းပဵၼ်သင် ႁဝ်းၵိူတ်ႇမႃးၼၼ်ႉၼႃႇ ၸႃႇတိၼၼ်ႉၼႃႇ။ တၢင်းၼႃႈၼၼ်ႉ ႁဝ်းသမ်ႉတေပဵၼ်သင်ၼႃႇ ႁဝ်းတေတၢႆၼၼ်ႉ တၢင်းၼႃႈၼၼ်ႉ။ ဢၼ်ႁဝ်းတေတၢႆၼၼ်ႉ ၸွင်ႇဝႃႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ႁဝ်းလႆႈႁဵတ်းလီယဝ်ႉႁႃႉ။ ဢၼ်ၼႆႉၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼိုင်ႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ တင်ႈတႄႇႁူဝ်ထိုင်တိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇလႆႈ။ ပေႃးတေမႃးဝူၼ်ႉထတ်းသၢင်တူၺ်းလီလီၼႆၸိုင် ပဵၼ်တုမ်ၶီႈသဵင်ႈသဵင်ႈဢႃႈ။ ယႃႇပေသုၵ်ႈၼႃႈတူၺ်း ယႃႇပေသီၶဵဝ်ႈတူၺ်း ယႃႇပေသုၵ်ႈႁူဝ်တူၺ်း မၼ်းတေပဵၼ်ႁိုဝ်ဝႆႉ ပဵၼ်ၶီႈတဵမ်တူဝ်။ ႁဝ်းလႆႈပတ်းပူၼုမ်ႇလႃး လႆႈပွတ်ႈ လႆႈသုၵ်ႈ လႆႈသူၺ်ႈ လႆႈထူဝ်း လႆႈၼုင်ႈ လႆႈဝီး လႆႈႁူမ်ႇ လႆႈတႃႉပၼ်မၼ်းယူႇၼႃႇ။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇလႆႈ။ ၵွပ်ႈပိူဝ်ႈၼၼ် မၼ်းပဵၼ်တုမ်ၶီႈသဵင်ႈသဵင်ႈဢႃႈ။ မၼ်းပဵၼ်ၶွင်ဢေႇသဵပ်ႇ ပဵၼ်ၶွင်ဝူၺ်ႇ ၶွင်ႁၢင်ႈ ၶွင်ၸႃႉ။ ပေႃးႁဝ်းဢမ်ႇလုမ်းလႃးမၼ်း ပတ်းပူလုမ်းလႃးမၼ်း ႁဵတ်းတၢၼ်ႈသိၼ်ႇ ႁဵတ်းတၢင်းၸိုၼ်ႈပွတ်ႇၶွင်မၼ်းၼႆၵေႃႈ ႁူႉဝႃႈမၼ်းပဵၼ်ၵွင်ၼဝ်ႈဝႆႉၼင်ႇၵဝ်ႇ။ ႁဝ်းလႆႈလုမ်းလႃးမၼ်းယူႇသေႇသေႇ ၶူဝ်းၼုင်ႈၶူဝ်းဝႆႁဝ်းလႆႈသင် တူဝ်ႁဝ်းၼၼ်ႉလႆႈသင်ၼႆ မၼ်းမီးလွၼ်ႉမီးၵႅၼ်ႇသင် ပေႃးသႂ်ႇတၢင်းၼိူဝ်လၼ်ႇလူင်းတၢင်းတႂ်ႈၵႅၼ်ႇၼႃႇ ၵိၼ်ၼမ်တုၵ်ႉၶၼမ်ၵႅၼ်ႇၼင်ႇၵဝ်ႇ မီးၼမ်ၵေႃႈတုၵ်ႉၶၼမ်ၵႅၼ်ႇၼင်ႇၵဝ်ႇ မၼ်းမီးၽွၼ်းလီသင်တႄႉ။ ၵွပ်ႈပိူဝ်ႈၼၼ် ၵၢၼ်တၢင်းလီတၢင်းမျၢတ်ႈၼႆႉ မီးၼမ်ၵိုဝ်ႈၵေႃႈလီၵႃႈၼၼ်ႉ ႁဵတ်းၼမ်ၵိုဝ်ႈၵေႃႈလီၵႃႈၼၼ်ႉ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မီးၼမ်ၵေႃႈတုၵ်ႉၶၼမ်ဢႃႈ ၵၢၼ်လေႃးၵႃႉလူင်ၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေသၵ်ႉသႃႇ ၵွပ်ႈပိူဝ်ႈၼၼ် ဢၼ်လွင်ႈတၢင်းဢၼ်ႁဝ်းမႆႈဢူၵ်းမႆႈၸႂ် လွင်ႈတၢင်းဢၼ်ႁဝ်း ၸႂ်တိတ်းၸႂ်ၸပ်းၸႂ်ပႅၼ်ႈယူႇၼၼ်ႉ ႁႂ်ႈႁဝ်းပွႆႇၽႃႈဝၢင်းလႆႈသဵင်ႈသဵင်ႈလႄႈၼႆႉ မၼ်းပဵၼ်ဢၼတ်ႉတၵူၺ်းလူး၊ မၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼၼ်ႉ။ မႃးဝူၼ်ႉတူၺ်းလီလီၵေႃႈ တူဝ်ႁဝ်းၵေႃႈ ယင်းဢမ်ႇဢုပ်ႉပိူင်ႇလႆႈလူး။ ပေႃးတေဝႃႈ ဢတ်ႉတတၢင်းၼွၵ်ႈ တီႈမၼ်းမီးယူႇၼၼ်ႉၼႆႉၵေႃႈ ၶႅၼ်းဢုပ်ႉပိူင်ႇလႆႈလႃးလႃး၊ ႁဝ်းၶႅၼ်းပဵၼ်ၸဝ်ႈမၼ်းလႃးလႃးၼၼ်ႉၼႃႇ။ ၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ ဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ ၼႂ်းပႃႇလိၼႆႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သွင်မႃးၼႆႉ ပေႃးမၼ်းပႆႇၸဵပ်းၼႆၼႆႉ ၸႂ်မၼ်းပိဝ်၊ ပေႃးဢမ်ႇပိဝ် ၶႂ်ႈၼွၼ်းၼေႃႈ။ ပေႃးဢမ်ႇဝူၼ်ႉသင် ၵမ်းငဝ်လပ်းဢႃႈ။ ပေႃးမၼ်းၸဵပ်းမႃးၼႆ ၸႂ်ယင်းတေၼိမ်ဢႃႈ။ ၸင်ႇဝႃႈ ပေႃးမၼ်းၸဵပ်းမႃးၵေႃႈ ၸႂ်ၼႆႉၼိမ်ဢႃႈ။ ပေႃးမိူဝ်ႈဢမ်ႇပႆႇၸဵပ်းၼႆၼႆႉ ၸႂ်ၼႆႉၵႂႃႇ ပေႃးၸွတ်ႇပေႃးၸေးမူတ်းဢႃႈ။ ထမ်ႇမတႃႇၶွင်ၸႂ်ၼႆႉ ၵမ်းပေႃးယဝ်ႉၵေႃႈ ၸဵၼ်းၸႃးဝူၼ်ႉၵႂႃႇတၢင်းလင်ၼႆႉ ဢၼ်ႁဝ်းဝူၼ်ႉၸဵၼ်းၸႃးၼၼ်ႉ ၵမ်းပေႃးယဝ်ႉၵေႃႈ ဝူၼ်ႉၸဵၼ်းၸႃးၵႂႃႇတၢင်းၼႃႈဢေႈ။ ၵမ်းပေႃးယဝ်ႉၵေႃႈ တဵတ်ႈဝႆႉ ယဵၼ်ဝႆႉ ငဝ်လပ်းၼၼ်ႉၼႃႇ ပေႃးယဵၼ်ဝႆႉၵေႃႈ တၢင်းလင်ပူၼ်ႉမႃးၼၼ်ႉၼႆႉ ပေႃးမၼ်းဝူၼ်ႉယူႇတိၵ်းတိၵ်း ၸဵၼ်းၸႃးယူႇတိၵ်းတိၵ်းၼႆႉ မၼ်းပဵၼ်ၶွင်တၢႆ မိူၼ်ၵူၼ်းတၢႆဢႃႈ ဢၼ်ႁဝ်းၵႂႃႇဝူၼ်ႉၸဵၼ်းၸႃးတၢင်းၼႃႈၼၼ်ႉ မဝ်ၶိုၼ်းလႆႈဢဝ်လူးၼၼ်ႉ မိူဝ်ႈၽုၵ်ႈ မိူဝ်ႈပူၼ်ႉမႃးၼၼ်ႉ မိူဝ်ႈဝႃးၼၼ်ႉ ႁဝ်းဝႃႈသင်ဝႆႉ ႁဝ်းႁဵတ်းသင်ဝႆႉၵေႃႈ တေဢဝ်ၶိုၼ်းလႆႈ ဢမ်ႇဢဝ်လႆႈဢႃႈ။ တူၵ်းလိုၼ်းၵႂႃႇယဝ်ႉ မိူၼ်ၵူၼ်းတၢႆၵႃႈၼၼ်ႉၼၼ်ႉ ဝူၼ်ႉတူၺ်းလီလီ။ ၵူၺ်းၵႃႈ ႁဝ်းယႃႇဝႃႈ ယႃႇပေဝူၼ်ႉၼႃႇဢေႈၼႆ ဢမ်ႇဝႃႈလႆႈ။ ၵူၺ်းၵႃႈ မၼ်းဝူၼ်ႉၸိူင်ႉၵေႃႈ ႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်။ သမ်ႉၶိုၼ်း ပေႃးႁူႉယဝ်ႉၼႆၵေႃႈ ဢေႃႈ တီႈတႄႉ မၼ်းပဵၼ်လွင်ႈတၢင်းလင်ၵူၺ်းလူးၼႆၼႆႉ မိူၼ်ၵူၼ်းတၢႆၵႃႈၼၼ်ႉၼႆႉ ဝႃႈလႆႈလူးၼႆႉ။ ၵေႃႈၼႆ သွင်မႃးၼႆႉ ပေႃးမၼ်းဝူၼ်ႉလွင်ႈတၢင်းလင်ၼႆ သမ်ႉၸဵၼ်းၸႃးဝူၼ်ႉလွင်ႈတၢင်းၼႃႈၵၼ်ၼႃႇ။ မၢင်ပွၵ်ႈၼႆႉ ဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ မႃးဝူၼ်ႉပဵၼ်လွင်ႈတၢင်းသုၶ။ ၵေႃႈၼႆ ပေႃးမၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ၵူၼ်းၼွၼ်းလပ်းၵႃႈၼင်ႇၵဝ်ႇ။ မီးၽႂ်ႁူႉလႆႈၵေႃႈ ဢမ်ႇၸႂ်ႈ။ မိူဝ်ႈပုၵ်ႈမႃးၼႆႉ တေပဵၼ်ႁိုဝ်ဝႆႉ၊ မိူဝ်ႈႁိုဝ်းမႃး တေပဵၼ်ႁိုဝ်ဝႆႉ၊ ဝူင်ႈၼႃႈ လိူၼ်ၼႃႈ ပီၼႃႈမႃး တေပဵၼ်ႁိုဝ်ဝႆႉ မီးၽႂ်ႁူႉလႆႈ။ ၵွပ်ႈပိူဝ်ႈၼၼ် ႁဝ်းၵုမ်ႇၵႃႈဝူၼ်ႉလွင်ႈတၢင်းၼႃႈတိၵ်းတိၵ်းၼႆၵေႃႈ မိူၼ်ၵူၼ်းၼွၼ်းလပ်းဝႃႈ။ ၵေႃႈၼႆ ဢၼ်ႁဝ်းႁႃယူႇ သမ်ႉဢမ်ႇႁၼ်ဝႃႈ၊ ဢၼ်ႁဝ်းႁၼ်ယူႇၵေႃႈ သမ်ႉဢမ်ႇဝူၼ်ႉဝႃႈ။ ႁၼ်ယူႇ မၢင်ပွၵ်ႈမၼ်းမႃးၸူးႁဝ်း၊ မၢင်ပွၵ်ႈမၼ်းမႃးတီႈတူဝ် မႃးတီႈၸႂ်ၼႆႉ ႁဝ်းၵေႃႈသမ်ႉၶၢၼ်ႉဝူၼ်ႉမၼ်းၼၼ်ႉ။ မၢင်ပွၵ်ႈတဵတ်ႈယဵၼ်ဝႆႉ ဝူၼ်ႉယူႇ ၵူၺ်းၵႃႈဢမ်ႇႁၼ်၊ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ဢၼ်မၼ်းမီးယူႇပဵၼ်ယူႇ သမ်ႉဢမ်ႇဝူၼ်ႉ၊ သမ်ႉၵႂႃႇဝူၼ်ႉတီႈဢၼ်မၼ်းဢမ်ႇမီးဢမ်ႇပဵၼ်။ မၼ်းမိူၼ်ႁိုဝ်ၼႆ မိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵႂၢမ်းပႃႇလိၼႆႉ ႁွင်ႉဢဝိၸ်ႉၸႃႇ၊ ၵူၼ်းတႃမွတ်ႇဝႃႈ။ လပ်းသိင်ႇၽိတ်းၼၼ်ႉၼႃႇ ဢမ်ႇႁၼ်သင်ဢႃႈ။ ပဵၼ်ႁိုဝ်မီးႁိုဝ်ၵေႃႈ မိူၼ်ၵူၼ်းၶဝ်ႈထမ်ႈ မိူၼ်ၼင်ႇ လိူၼ်လပ်း လပ်းသိင်ႇဝႆႉ ဢမ်ႇမီးၾႆးၼၼ်ႉၼႃႇ။ ဢမ်ႇႁၼ်တႃႁၼ်တၢင်းၼၼ်ႉၼႃႇ မိူၼ်ၼၼ်ၼၼ်ႉၶႃႈ။ ၵေႃႈၼႆ တီႈၸႂ်ဢၼ်မၼ်းၽုင်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉ ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ ၵမ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ၸိူင်ႉၼၼ်။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈသင်လႆႈပဵၼ်ၸိူင်ႉၼႆၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈတူဝ်ၵူၺ်း၊ ၸႂ်ၼႆႉၵေႃႈ ဢမ်ႇပႆႇၸႂ်ႈၶွင်ႁဝ်းတိူဝ်ႉ။ ပေႃးမၼ်းပဵၼ်ၶွင်ႁဝ်းၼႆၸိုင် တီႈဢၼ်ႁဝ်းဝူၼ်ႉၼၼ်ႉ ႁိုင်မိူၼ်ၸႂ်ႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈၶွင်ႁဝ်းၼႆ မၼ်းပဵၼ်သင်လႃႇ၊ ပဵၼ်ဢၼတ်ႉတ။ ၼႂ်းပႃႇလိၼႆႉ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ တူၺ်းလေႃႇ ၼိုင်ႈဝၼ်းၼိုင်ႈဝၼ်း မိူၼ်ၵၼ်ၼႃႇ။ ၵၢင်ၼႂ်ၸဝ်ႉမႃး ပဵၼ်မဵဝ်းပိူင်၊ ၵၢင်ဝၼ်းမႃး ပဵၼ်မဵဝ်းပိူင်၊ လႃႈဝၼ်းမႃး ပဵၼ်မဵဝ်းပိူင်၊ ၶမ်ႈမႃး ပဵၼ်မဵဝ်းပိူင်။ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ။ တေဝႃႈပျေႃႇတိၵ်းတိၵ်းၵေႃႈ ဢမ်ႇၸႂ်ႈ၊ တေဝႃႈၶူဝ်တိၵ်းတိၵ်းၵေႃႈ ဢမ်ႇၸႂ်ႈ၊ တေဝႃႈၶႂ်ႈႁႆႈယူႇတိၵ်းတိၵ်းၵေႃႈ သမ်ႉဢမ်ႇပဵၼ်ၼင်ႇၵဝ်ႇ။ တေပိုင်ႈဢိင်သင်လႆႈတႄႉ။ လွင်ႈတၢင်းသုၶၵတ်းယဵၼ်ၼႆႉ သင်ဝႃႈမၼ်းမီးတႄႉၼႆၸိုင် ႁဝ်းၶႂ်ႈဝႅၵ်ႇဝႆႉ ၵႂႃႇၵူႈတီႈၵူႈတၢင်းဢႃႈ။ မၼ်းပဵၼ်လႆႈၼႃႇ တူၺ်းလူး ၵူၼ်းၼႂ်းလူၵ်ႈလုမ်ႈၾႃႉလူင်ၼႆႉ သင်ဝႃႈမၼ်းမၼ်ႈၵိုမ်း မၼ်းပျေႃႇမူၼ်ႈသိူဝ်းၼၼ်ႉ သင်ဝႃႈမၼ်းပဵၼ်သုၶတႄႉၼႆၸိုင် သင်မၼ်းပဵၼ်ဢတ်ႉတတႄႉၼႆၸိုင် ႁဵတ်းသင်မၼ်းတေမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ။ ၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ၽိၵ်ႉၶဝေႇ ၼႆႉ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈၸဵပ်းတၢႆၶဝ်ၼႆႉ သူႁၼ်ထိုင်ဝႃႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ၸွင်ႇမၼ်းမၼ်ႈၵိုမ်းယူႇႁႃႉၼႆႉ ၸွင်ႇမၼ်းမၼ်ႈၵိုမ်း ၸွင်ႇမၼ်းမၼ်ႈတဵင်ႈယူႇႁႃႉၼႆႉ သူဝူၼ်ႉတူၺ်းလီလီလူး တူၺ်းလီလီလူး ယၵ်ႉတူၺ်းလီလီလူး ၸွင်ႇမၼ်းမီးဢၼ်လႂ် တီႈဢၼ်ဝႃႈမၼ်ႈၵိုမ်းၼၼ်ႉ။ သင်ဝႃႈမၼ်းမၼ်ႈၵိုမ်းလႆႈတႄႉၼႆၸိုင် ၵူၼ်းႁဝ်းၼႆႉ မၼ်းတေထဝ်ႈႁဵတ်းသင် တေပဵၼ်ႁဵတ်းသင် တေတၢႆႁဵတ်းသင်။ ၵွပ်ႈပိူဝ်ႈဝႃႈမၼ်းပဵၼ်လႆႈလႄႈ သူႁၼ်ထိုင်ၸိူင်ႉႁိုဝ်ၼႆ။ ဢေႃႈ မၼ်းမၼ်ႈၵိုမ်းၶႃႈ ပုတ်ႉထၶမ်းၽြႃးပဵၼ်ၸဝ်ႈ။ မၼ်းယူႇတီႈၵဝ်ႇ မၼ်းၵိူင်းယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ပူၼ်ႉဝၼ်းပူၼ်ႉလိူၼ်ၵေႃႈ ထဝ်ႈဝၼ်းထဝ်ႈလိူၼ်ထဝ်ႈပီ။ ဢၼ်ဝႃႈၼုမ်ႇမႃးၵူႈဝၼ်းမီးလူး ႁဝ်းဝႃႈ မႃးထူပ်းမႃးၺႃးၵၼ် မၢင်ၵေႃႉလႆႈထူပ်းၺႃးၵၼ်မိူဝ်ႈပီၵၢႆ မႃးပီၼႆႉ ပေႃးၶႂ်ႈထဝ်ႈဢိတ်းၼိုင်ႈဢႃႈၼႃႇ ယေႃးၵႃႇၵေႃႈပဵၼ်မႃးၸွမ်းမၼ်းၼႃႇ။ မၢင်ၵေႃႉႁဝ်းလႆႈထူပ်းၺႃးၵၼ်မိူဝ်ႈ 10 ပီပူၼ်ႉမႃးၼႆႉၼႃႇ။ မိူဝ်ႈလဵဝ်ၼႆႉ မိူၼ်ၵဝ်ႇလူး မီးႁူဝ်ၵေႃႈႁွၵ်ႇမႃးၼႃႇ မီးၼိူဝ်ႉမီးၼင်ၵေႃႈႁဵဝ်ႇမႃးၼႃႇ။ မၢင်ပွၵ်ႈႁဝ်းလႆႈထူပ်းၺႃးၵၼ် 20 ပီ 30 ပီဢႃႈ မႃးၺႃးၵၼ်မိူဝ်ႈလဵဝ် ပေႃးဢမ်ႇၶႂ်ႈတွင်းၵၼ်ၼႃႇ။ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၶူၼ်ႁူဝ်ၵေႃႈႁွၵ်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ ယၢမ်ႈၵႂႃႇငၢႆႈမႃးငၢႆႈၼႆၵေႃႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးလူး။ ႁဝ်းၵေႃႈတေပဵၼ်ၸိူင်ႉၼၼ်ၼင်ႇၵဝ်ႇ ဢၼ်ႁဝ်းတိုၵ်ႉၼုမ်ႇၼႆၵေႃႈ မၼ်းတေလႆႈထူပ်းၺႃးၵၼ်ၵူႈၵေႃႉ လွင်ႈတၢင်းထဝ်ႈတၢင်းပဵၼ်ၼႆႉ ဢမ်ႇမီးၽႂ်လွတ်ႈယႃႇလႆႈ။ ဢီႈသင်ၵေႃႈ မၼ်းလႅၵ်ႈလၢႆႈၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ။ မၼ်းၵိုမ်းဢီႈသင်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်လႂ်မၼ်းၵိုမ်းၼၼ်ႉ မၼ်းပဵၼ်တုၵ်ႉၶ ပဵၼ်သုၶ လုၵ်ႈႁၵ်ႉၵဝ်ၼႆႉ ပဵၼ်တုၵ်ႉၶၶႃႈဢေႃႈၼႆ ပုတ်ႉထၶမ်းၽြႃးပဵၼ်ၸဝ်ႈ။ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉလူး ၸွင်ႇမၼ်းပဵၼ်ႁဝ်း ဢမ်ႇပဵၼ်ႁဝ်းၼႆ မၼ်းပဵၼ်သင်တႄႉၼႆ မၼ်းပဵၼ်ဢၼတ်ႉတၶႃႈဢေႃႈ မၼ်းဢမ်ႇၸႂ်ႈႁဝ်းၼၼ်ႉ။ ၸင်ႇဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဢၼိၸ်ႉၸ ပွင်ႇဝႃႈမၼ်ႈၵိုမ်း၊ တုၵ်ႉၶ ၶၢၼ်ၸႂ်၊ ဢၼတ်ႉတ ဢုပ်ႉပိူင်ႇဢမ်ႇလႆႈ၊ ဢမ်ႇမီးလွၼ်ႉမီးၵႅၼ်ႇ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ၊ မိူၼ်ၼင်ႇဝူၵ်ႇမႆႉဢမ်ႇမီးတႃ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉၼၼ်ႉ။ မၼ်းဢမ်ႇမီးသင်ၼႆ တီႈဢၼ်ဝႃႈမၼ်ႈၵိုမ်းလႆႈတႄႉ။ ၵွပ်ႈပိူဝ်ႈၼၼ်ၼႆ ႁဝ်းတေပိုင်ႈဢိင်သင်လႆႈတႄႉၼႆ လိူဝ်သေထမ်းတြႃး ပုတ်ႉထၶမ်းၽြႃးပဵၼ်ၸဝ်ႈ ႁႂ်ႈႁဝ်းမႃးၽိုၵ်းဝႆႉ ၽိုၵ်းႁၼ်ၸဵပ်း ၽိုၵ်းႁၼ်တုၵ်ႉၶ ပေႃးမၼ်းမႃးၼႆၵေႃႈ ၵွပ်ႈပိူဝ်ႈႁဝ်းလႆႈၽိုၵ်းဝႆႉယဝ်ႉလႄႈ တေလႆႈဝႃႈ ႁဝ်းၽိုၵ်းထဝ်ႈ ႁဝ်းၽိုၵ်းပဵၼ် ၽိုၵ်းတၢႆ။ ပေႃးထဝ်ႈမေႃထဝ်ႈၵေႃႈ ပိူၼ်ႈႁၵ်ႉ၊ ပေႃးပဵၼ်မေႃပဵၼ်ၵေႃႈ ပိူၼ်ႈႁၵ်ႉ၊ ပေႃးတၢႆမေႃတၢႆၵေႃႈ ပိူၼ်ႈႁၵ်ႉဢႃႈ။ ပေႃးထဝ်ႈမေႃထဝ်ႈ ပိူၼ်ႈၸင်းႁဝ်း၊ ပေႃးထဝ်ႈသူပ်းၼမ်ၵေႃႈ ပိူၼ်ႈၸင်းႁဝ်းၼၼ်ႉၼႃႇ။ ထဝ်ႈမေႃထဝ်ႈ ထဝ်ႈမေႃယူႇထဝ်ႈၵေႃႈ ၶီႈပွင်ႉ ၶီႈဝူၼ်ႇ ၶီႈလႃႇ ၽႂ်ဢမ်ႇယူႇၸွမ်းႁဝ်းဢႃႈ။ ပိူၼ်ႈဝႃႈႁဝ်းၵူၼ်းသူပ်းၼမ်ဢႃႈ၊ ႁဝ်းၵေႃႈသမ်ႉႁႃတၢင်းတုၵ်ႉၶသႂ်ႇႁဝ်း။ ပေႃးႁဝ်းထဝ်ႈမေႃထဝ်ႈ မေႃထဝ်ႈယူႇၸွမ်းတြႃး ဢေႃႈ ၵဝ်ၼႆႉထဝ်ႈမႃးယဝ်ႉဢႃႈ၊ ၵဝ်လူဝ်ႇမေႃထိင်းသူပ်း ၵဝ်လူဝ်ႇမေႃထိင်းၸႂ်ၵဝ် ၵဝ်လူဝ်ႇမေႃထိင်းတူဝ်ၵဝ် ၵဝ်ဢမ်ႇထုၵ်ႇလီမီးတေႃးသတေႃႇလုၵ်ႈဢွၼ်ႇ။ ထိုင်တီႈၶဝ်ဢမ်ႇႁဵတ်းၼႆၵေႃႈ ၵဝ်လူဝ်ႇဢဝ်တြႃးသႂ်ႇဢူၵ်းသႂ်ႇၸႂ်။ ၼႆႉ ပေႃးႁဝ်းထဝ်ႈၵေႃႈ ႁဝ်းမေႃထဝ်ႈၵေႃႈ လုၵ်ႈလၢၼ်ႁဝ်းၵေႃႈႁၵ်ႉ၊ ႁဝ်းၵေႃႈၵတ်းယဵၼ်ၼႃႇ ပိူၼ်ႈၵေႃႈၵတ်းယဵၼ်ၼႃႇ၊ ႁဝ်းၵေႃႈသၢမ်းသႃႇ ပိူၼ်ႈၵေႃႈသၢမ်းသႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼႆႉၵေႃႈ ပေႃးတေဝႃႈတႄႉ ဢၼ်ႁဝ်းမႃးၼင်ႈတြႃး ဢမ်ႇဝႃႈလဵၵ်ႉဝႃႈၼုမ်ႇဝႃႈထဝ်ႈ ဢမ်ႇဝႃႈၸဝ်ႈသင်ႇၶႃႇ ဢမ်ႇဝႃႈမႄႈၶၢဝ်ၵေႃႈ ႁဝ်းၽိုၵ်းၵၼ်ၵူႈၵေႃႉ။ ၵၢၼ်တြႃးဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈႁဝ်းထဝ်ႈမႃးၵေႃႈႁဵတ်း။ မိူၼ်ၼင်ႇ တၵႃႇႁဝ်းၶဝ်မႃးႁဵတ်းၵၢၼ်တြႃးၼၼ်ႉၼႃႇ မၢင်ၵေႃႉၵေႃႈထဝ်ႈၼႃႇလူး ဢီႈသင်ၵေႃႈမၼ်းယၢပ်ႇ မၼ်းလၼ်ႇၵၼ်မိူၼ်ပိူၼ်ႈ ဝႆးမိူၼ်ပိူၼ်ႈၼၼ်ႉၼႃႇ။ ႁဝ်းႁၼ်ၵူၼ်းထဝ်ႈၼႆႉ တေႁဵတ်းသင်ၵေႃႈဢမ်ႇၸၢင်ႈႁဵတ်းတႄႉတႄႉ။ ပေႃးပဵၼ်ၼၼ်မႃးၼႆႉ တေၸၢင်ႈႁဵတ်းၸိူင်ႉႁိုဝ်ယဝ်ႉလႃႇ။ ပေႃးဝႃႈတိုၵ်ႉၼုမ်ႇတိုၵ်ႉၵမ်ႁူဝ်ၼႆႉ ႁဝ်းႁဵတ်းသင်ၵေႃႈလၼ်ႇၵၼ် ႁဵတ်းသင်ၵေႃႈႁတ်းၼၼ်ႉ။ ၸွင်ႇဝႃႈၵၢၼ်တြႃးၼႆႉ မၼ်းဢမ်ႇၸႂ်ႈဝႃႈပႂ်ႉမိူဝ်ႈထဝ်ႈမႃးၵေႃႈႁဵတ်း ဢမ်ႇၸႂ်ႈ။ ႁဝ်းလူဝ်ႇႁဵတ်းဝႆႉဢႃႈ မၼ်းမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်သဵင်ႈသဵင်ႈ။ ပေႃးဢဝ်ဢႃႇယု 7 ၶူပ်ႇယဝ်ႉၵေႃႈ ၸၢင်ႈပဵၼ်ဢရိယႃႇ ပဵၼ်ရႁၼ်းတႃႇလႆႈ။ ဢမ်ႇၸႂ်ႈဝႃႈထဝ်ႈမႃးၵေႃႈလႆႈတြႃး ဢမ်ႇၸႂ်ႈ။ ၸွင်ႇဝႃႈမၼ်းမီးသုၼ်ႇလႆႈသုၼ်ႇပဵၼ် ၵၢၼ်တြႃးၼႆႉ ဢမ်ႇလူဝ်ႇပႂ်ႉႁႂ်ႈမၼ်းထဝ်ႈဢႃႈ။ မိူဝ်ႈႁဝ်းမီးတိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇၼႆႉ ၼႆလူဝ်ႇယိမ်ႁဵတ်းဝႆးဝႆးဝႃႈ။ ၶၢဝ်းယၢမ်းမၼ်းၵေႃႈဢမ်ႇၸႂ်ႈႁိုင်သင်လူး 11 ဝၼ်းၵူၺ်းၼႃႇ။ ပေႃးႁဝ်းၵႂႃႇသေဝေႇလႃးၶၢဝ်းယၢမ်းတၢင်ႇၸိူဝ်ႉတၢင်ႇလွင်ႈ ႁဝ်းယင်းယွမ်းသေမႃး မီးဢၵျူဝ်းသင်ၵေႃႈ ႁဝ်းၵေႃႈယွမ်းမႃး ႁဝ်းၵေႃႈယင်းယူႇလႆႈၼႃႇ။ မိူဝ်ႈၵႃႈပၢၼ်ယေႃးၵႃႇ ဢၼ်ပိူၼ်ႈပဵၼ်ၵၼ် တင်းဝၢၼ်ႈတင်းမိူင်းၼၼ်ႉ ပိူၼ်ႈႁႂ်ႈဢွၵ်ႇႁႂ်ႈႁေႃ ဢွၵ်ႇႁိူၼ်းဝႃႈ ဢမ်ႇဢွၵ်ႇဝၢၼ်ႈဢွၵ်ႇၶူင်ဝႃႈ ၸိူင်ႉၼၼ်ၼၼ်ႉ ႁဝ်းၵေႃႈယင်းယူႇလႆႈၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ ဢမ်ႇဢိုပ်းဢမ်ႇယၢပ်ႇၼင်ႇၵဝ်ႇ ဢမ်ႇတၢႆၼင်ႇၵဝ်ႇလူး။ ႁဝ်းမႃးႁဵတ်းၵၢၼ်တြႃးၼႆႉ သမ်ႉႁဝ်းယႃႇပေၵူဝ်ဢႃႈ။ ဢဝ်ၼႂ်းၶဝ်ႈဢူၵ်းၶဝ်ႈၸႂ်ၵေႃႈ ႁဝ်းတေမီးလွင်ႈတၢင်းပွႆႇၽႃႇဝၢင်းမႃး၊ ပေႃးဢမ်ႇၸႂ်ႈ ႁဝ်းၵုမ်ႇၵႃႈၸႂ် တိတ်းၸႂ် တိတ်းၵေႃႉၼႆႉၵေႃႉၼၼ်ႉၵေႃႈ မၼ်းမီးမိူဝ်ႈၵတ်းယဵၼ်ဢီႈပွၵ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸုၼ်ႉၽႃႇဝၢင်းပႅတ်ႈသဵင်ႈသဵင်ႈ၊ ႁဝ်းဢမ်ႇမီးႁေႃမီးႁိူၼ်း မီးလုၵ်ႈမီးလၢင်းဢႃႈ။ ယႃႇပေၸႂ်တိတ်းလွင်ႈဢၼ်တၢင်းၵႃႉတၢင်းၶၢႆ၊ ယႃႇပေၸႂ်တိတ်းလွင်ႈႁေႃလွင်ႈႁိူၼ်းဢႃႈ၊ ပွႆႇၽႃႇဝၢင်းပႅတ်ႈသဵင်ႈသဵင်ႈ ဢွၼ်တၢင်းၵွၼ်ႇ။ ႁႂ်ႈႁဝ်းၶဝ်ႈၸႂ်တြႃး ႁဝ်းမႃးပဵၼ်လုၵ်ႈၽြႃးယဝ်ႉၼႆၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်တြႃး။ ၼႃႈတီႈပုၼ်ႈၽွၼ်းႁဝ်းၼၼ်ႉ ၼိုင်ႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ႁႂ်ႈႁဝ်းမေႃထိင်းသူပ်းထိင်းပၢၵ်ႇႁဝ်း။ သမ်ႇမႃႇၵမ်ႇမၼ်ႇတ ၵၢၼ်ဢၼ်ႁဝ်းႁဵတ်းၼၼ်ႉၼႆၵေႃႈ ႁဝ်းယူႇႁိူၼ်း ႁဝ်းႁဵတ်းၵၢၼ်ႁိူၼ်းၼၼ်ႉၼေႃႈ။ ၵမ်းၼႆႉ ႁဝ်းမႃးယူႇၵျွင်း ႁဝ်းႁဵတ်းၵၢၼ်တြႃးၵႃႈ ၵၢၼ်တြႃး လိူဝ်သေၵၢၼ်တြႃးၼႆႉ ဢမ်ႇလူဝ်ႇမီးသင်ဢႃႈ။ ထိုင်ၶိင်ႇၶႃႈၶၢဝ်းယၢမ်း ဝၼ်းလႂ်သီႇပွၵ်ႈၵေႃႈ ႁဝ်းလူဝ်ႇမီးပုၼ်ႈၽွၼ်းလူဝ်ႇႁဵတ်း။ ၼႆႉၸင်ႇလႆႈႁွင်ႉဝႃႈ သမ်ႇမႃႇၵမ်ႇမၼ်ႇတ။ သမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၵေႃႈ ဢဝ်မၼ်းမီးထုၵ်ႇယၢင်ႇဝႃႈ ပိူၼ်ႈလဵင်ႉလူလုမ်းလႃးၸိူင်ႉၼႆၵေႃႈ ဢဝ်ႁႂ်ႈမၼ်းထုၵ်ႇယၢင်ႇဝႃႈ ၵိၼ်ၵေႃႈပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈ ယူႇတီႈလႂ်ၵိၼ်ၵူႈၶိင်ႇၵူႈၶၢဝ်းယၢမ်း ဢမ်ႇၸႂ်ႈ။ ဢၼ်ၼႆႉၵေႃႈ ႁဝ်းမေႃယူႇမေႃသဝ်းၵႂႃႇ၊ ထဝ်ႈၵေႃႈမေႃထဝ်ႈ ပဵၼ်ၵေႃႈမေႃပဵၼ်ၼၼ်ႉၼႃႇ။ ပေႃးပဵၼ်ယေႃးၵႃႇ တင်းၸဵပ်းတင်းမႆႈ ဢၼ်ႁဝ်းပဵၼ်ယေႃးၵႃႇၼႆႉၵေႃႈ ပိူဝ်ႈမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၼၼ်ႉၼႃႇ။ ၵမ်းၼႆႉ ႁဝ်းမႃးၼင်ႈတြႃးၼႆႉ မၼ်းတေႁၼ်ၼေႃႈ လူး ပေႃးယူႇယၵ်ႉတူၺ်းလီလီၼႆႉ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၼႆႉ မၼ်းမႃးၵမ်းလဵဝ်ဢႃႈ။ ပေႃးမၼ်းမႃးၼႆၵေႃႈ ႁဝ်းလူဝ်ႇမေႃပွႆႇၽႃႇဝၢင်းႁႂ်ႈလႆႈ၊ မၼ်းဢမ်ႇၸႂ်ႈၶွင်ႁဝ်းၼေႃႈ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတဝႃႈ၊ ဢၼ်ၵႅၼ်ႇၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်မႆႈၵတ်းၼၼ်ႉ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၼၵ်းၶႅင်ၼၼ်ႉ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇၼၼ်ႉ ဢေႃႈ ၼႆႉပဵၼ်ထၢတ်ႈၼမ်ႉၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်။ ယေႃးၵႃႇမၢင်မဵဝ်း ဢၼ်ဝႃႈၼၼ်ႉ ပေႃးမၼ်းပဵၼ်မႃးၵေႃႈ သမ်ႉတေလႆႈယႃၼင်ႇၵဝ်ႇ၊ ပေႃးဢမ်ႇယႃၵေႃႈ ဢမ်ႇလႆႈ။ ၵူၺ်းၵႃႈ ပေႃးမၼ်းယႃဢမ်ႇႁၢႆယဝ်ႉၵေႃႈ တေဢဝ်တြႃးယႃၼၼ်ႉၼႃႇ။ မဵဝ်းယေႃးၵႃႇၵိလေႇသႃႇ ဢၼ်ဝႃႈၼၼ်ႉ မၼ်းယႃတိုၼ်းဢမ်ႇႁၢႆဝႃႈ လူဝ်ႇလႆႈယႃဝႃႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၵႃႈၵႃႈတေလႆႈယႃဝႃႈ။ မၼ်းၶူမ်ၵေႃႈ ၵႃႈၵႃႈတေလႆႈၵိၼ်ၼႃႇ။ သေတီႈႁဝ်းပဵၼ်ယေႃးၵႃႇတွင်ႉၸဵပ်းလူး ႁဝ်းပဵၼ်ယေႃးၵႃႇၶႆႈၼၢဝ်ၼႆၵေႃႈ ၵိၼ်ယႃဢမ်ႇႁၢႆ ၵႃႈၵႃႈလႆႈထူဝ်းယႃ၊ ပေႃးမၼ်းထူဝ်းၼႆၸဵပ်း ပေႃးမၼ်းၶဝ်ႈၵႂႃႇႁိုင်ႁိုင်မႃး သမ်ႉႁၢႆၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ တြႃးၼႆႉၵေႃႈ မိူဝ်ႈလူဝ်ႇငဝ်ႈပိုင်းမၼ်းတႄႉၵေႃႈ မၼ်းၸဵပ်း မၼ်းၶၢၼ်ၸႂ်ယူႇ တုၵ်ႉၶယူႇ။ ၵူၺ်းၵႃႈ ပေႃးႁဝ်းဢူတ်းဢဝ် ယိူၼ်ႉဢဝ်ၼႆ ၸဵပ်းၼႆႉ ၸၢင်ႈႁၢႆၼင်ႇၵဝ်ႇ။ ဢၼ်ၼႆႉ ႁဝ်းထႃႈၸဵပ်းၵေႃႈ မေႃၸဵပ်းၼႆႉ မၼ်းဢမ်ႇပၼ်တုၵ်ႉၶႁဝ်း ဢမ်ႇပၼ်တုၵ်ႉၶပိူၼ်ႈ။ ပေႃးဢမ်ႇၸႂ်ႈၼႆ ဢီႈသင်ဢိတ်းၵေႃႈ ၶၢင်း ဢီႈသင်ဢိတ်းၵေႃႈ ပေႃးဢူၼ်တူဝ်ၼႂ်းဝၢၼ်ႈၼႂ်းၶူင်ႇ ၽႂ်တေၸၢင်ႈယူႇၸမ်ႁဝ်းလႃႇ။ ပေႃးတေၵႂႃႇ ပေႃးပိူၼ်ႈႁႂ်ႈယၢင်ႈႁႂ်ႈပႆၼႆ သမ်ႉၶၢၼ်ႉၼေႃႈ။ မၢင်ၵေႃႉ ပေႃးၵူၼ်ႉပေႃးၶိုၼ်ႈမႃး ပေႃးပဵၼ်တၢႆၽၢၵ်ႇမႃးၸိူင်ႉၼႆ ပိူၼ်ႈႁႂ်ႈၵႆႉၵႆႉယၢင်ႈပၼ်ၼႆ ၵႆႉၵႆႉဢွၵ်ႇၸႃႉမႃးယေးပၼ် ပိူၼ်ႈမီးမႆႉတဝ်ႉမၼ်းၼၼ်ႉၼႃႇ ပိူၼ်ႈႁႂ်ႈယူႇလွၵ်ႇယူႇလၢႆၼေႃႈ။ ၵႆႉၵႆႉယုင်ႈပၼ်ၼႆ ပိူၼ်ႈႁွင်ႉဝႃႈ ၵႂၢမ်းထႆးၼႆႉ ႁွင်ႉဝႃႈ ဝတ်းဝတ်းၼၼ်ႉၼႃႇ။ ပေႃးႁဝ်းဝႃႈဝတ်းၼႆၵေႃႈ ပေႃးႁဝ်းၵႆႉပႆၼႆၵေႃႈ ႁဝ်းၵေႃႈ မၼ်းၵေႃႈၶႅၼ်းမႃးၼၼ်ႉၼႃႇ။ ႁဵတ်းသင်လႄႈႁူႉၼႆၵေႃႈ ပိူဝ်ႈပေႃႈၼႆႉ ယၢမ်ႈပဵၼ်မႃး။ ပေႃႈယၢမ်ႈပဵၼ်မႃးၵေႃႈ မေႃပိူၼ်ႈသင်ႇဝႃႈ ႁဝ်းတေလႆႈ မဵဝ်းၵူၼ်းထဝ်ႈဢၼ်ဝႃႈၼႆႉ ၶဝ်ၵေႃႈ တီႈၶဝ်ႁဵတ်းႁင်းၵူၺ်းၼႆၵေႃႈ မၢင်ပွၵ်ႈၵေႃႈ ဢမ်ႇပဵၼ်လႆႈ။ ႁဝ်းပဵၼ်လုၵ်ႈပဵၼ်လၢၼ်ၼၼ်ႉၼႆ ႁဝ်းလူဝ်ႇလႆႈမေႃၸွႆႈ မေႃဢဝ်ၶဝ်ပႆ ပႆယၢင်ႈယၢင်ႈ တေလႆႈႁဵတ်းၸိူဝ်းဝၼ်းလႂ် သၢမ်ပွၵ်ႈသီႇပွၵ်ႈၼႆ ႁဝ်းတေဢမ်ႇလႆႈၶၢၼ်ႉ မီးၵၢၼ်သင်ၵေႃႈ တေလႆႈဝၢင်းပႅတ်ႈသဵင်ႈသဵင်ႈ။ လႆႈလုမ်းလႃးၼၼ်ႉၼႃႇ လႆႈလုမ်းလႃးၵေႃႈ ဢွၼ်ပႆ ပႆ ပႆၵႂႃႇ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ ႁိုင် ၶၢဝ်းယၢမ်းႁိုင်မႃး ဢၢၼ်ႇႁူဝ်လိူၼ် ႁူဝ်လိူၼ်မၼ်းမႃးၼႆၵေႃႈ သမ်ႉလူဝ်ႇပၼ်ႁႅင်းၸႂ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ပေႃးႁဝ်းမႃးၽိုၵ်းဝႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၵႂႃႇလုမ်းလႃးပေႃႈမႄႈႁဝ်းၵေႃႈ ႁဝ်းၵေႃႈတေလႆႈမေႃလုမ်းလႃးပဵၼ်။ ၼၼ်ႉၵေႃႈ ပေႃးတူဝ်ႁဝ်းလႆႈၽိုၵ်းယဝ်ႉ ပေႃးပဵၼ်မႃးၼႆၵေႃႈ မၼ်းတေဢမ်ႇပၼ်တၢင်းမႆႈပိူၼ်ႈ။ ႁဝ်းတေမေႃယူႇမေႃသဝ်း မေႃၵႂႃႇမေႃပႆ ႁဝ်းတေၶတ်းၸႂ်လႄႈ ၸၢင်ႈမေႃၶိုၼ်းပွၵ်ႈၶိုၼ်းမႃးမိူၼ်ၵဝ်ႇ ၸၢင်ႈမေႃပႆလႆႈယၢင်ႈလႆႈမႃးမိူၼ်ၵဝ်ႇ ၵေႃႈယင်းၶႅၼ်းၼၼ်ႉၼႃႇ။ ပေႃးဢမ်ႇၸႂ်ႈတၢႆ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃး လိူဝ်ၸႂ်မႃး ယဵဝ်ႈၵေႃႈတေလႆႈယဵဝ်ႈ လႆႈသႂ်ႇၽႅၼ်ႇၽိူတ်ႉမႃးတႄႉ လိူဝ်ၸႂ်တုၵ်ႉၶ။ ပေႃးႁဝ်းၽိုၵ်းဝႆႉၵေႃႈလီၼၼ်ႉၼႃႇ ပေႃးႁဝ်းဢမ်ႇၽိုၵ်းဝႆႉလႄႈ ႁဝ်းတေတုၵ်ႉၶ။ ပေႃးႁဝ်းမေႃပဵၼ်ၼႆၵေႃႈ ပိူၼ်ႈၵေႃႈတေဢမ်ႇတုၵ်ႉၶ တူဝ်ၸဝ်ႈၵဝ်ႇၵေႃႈတေဢမ်ႇတုၵ်ႉၶ။ ပေႃးႁဝ်းမေႃတၢႆၼႆႉ ႁဝ်းလူဝ်ႇမေႃတၢႆဝႃႈ။ မၢင်ၵေႃႉၼႆႉ ပေႃးတၢႆ ပေႃးတေၸမ်တေတၢႆမႃး ၼမ်ႉႁူၼမ်ႉတႃ ၶီႈမုၵ်ႈ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ မၼ်းၶၢၼ်ဢူၵ်းၶၢၼ်ၸႂ်ၼႃႇ ဝေႇတၼႃႇၼႆႉ မၼ်းသဵပ်ႇမၼ်းတႅင်း မိူၼ်ၼင်ႇႁွၵ်ႇ ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ်မၢၵ်ႈ မိူၼ်ၼင်ႇၶဵမ်ၼႆႉ မၼ်းတႅင်းၵႂႃႇၵူႈၽၢႆႇၵူႈပၢႆးၼႆႉ ႁဝ်းတေႁွင်ႉ တေႁႆႈ တေသၼ်ႇ တေႁွင်ႉႁႃ ၵေႃႉၼႆႉၵေႃႉၼၼ်ႉ ၶုၵ်းၸႂ်လႆႈ ၵေႃႉၼႆႉၵေႃႉၼၼ်ႉ သမ်ႉပဵၼ်တၢင်းမႆႈပိူၼ်ႈ ပေႃးႁဝ်းဢမ်ႇမေႃတၢႆ။ ၵမ်းၼႆႉ ပေႃးမႃးၽိုၵ်းတၢႆဝႆႉယဝ်ႉၼႆၸိုင် ဢေႃႈ ၸိတ်ႉတိမၼ်း ၸႂ်ၶွင်ၵဝ်လူး မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉယႃႇ မိူၼ်ႁိူၼ်းၼိုင်ႈလင်ဢႃႈ။ ပေႃးမၼ်းၵဝ်ႇသဝ်ႈဝဝ်းမွင်မႃး ၵႃႈၵႃႈတေလႆႈလူႉပင်းပူၼ်ႉၵႂႃႇၵႃႈၼင်ႇၵဝ်ႇ။ ပေႃးၵႂႃႇၺႃးႁိူၼ်းမႂ်ႇ ၶႅမ်ႉလိူဝ်ၼႆႉ လီလိူဝ်ၼႆႉႁႅင်း ဝႆႉၸႂ်ၸိုင် မၼ်းၵေႃႈၵတ်းယဵၼ်။ တီႈၵႂႃႇသေလၢႆမၼ်းၼႃႇ ၼၼ်ႉ ႁိူၼ်းပေႃးၵဝ်ႇ ပေႃးၽူဝ်ႉ ပေႃးၽင်မၼ်းၼႃႇ မိူၼ်ဝိႁၢၼ်ႁဝ်း ဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ပေႃးၽူဝ်ႉ ပေႃးၽင် ပေႃးမူတ်ႉပူၵ်းမူင်ႈမႅင်း ပေႃးၶိုၼ်ႈယဝ်ႉၼႃႇ ၸွင်ႇမီးပေႃႈၶဝ်မႃးမႄးတႄႇသင်ႇ ႁဝ်းလႆႈယူႇဢၼ်မႂ်ႇယဝ်ႉလူးၼႆႉ ဢမ်ႇလူဝ်ႇၵူဝ်ယဝ်ႉၼႆႉ ၽူၼ်တေႁူဝ်ႈၵေႃႈ ဢမ်ႇလႆႈႁူဝ်ႈ မူတ်ႉပူၵ်းမူင်ႈမႅင်း တေသႂ်ႇၵေႃႈ ဢမ်ႇလႆႈသႂ်ႇ ဢၼ်ၼႆႉ မၼ်းတေၵုမ်ႇၵႂႃႇ လၢႆသိပ်းပီ လၢႆ 20 ပီ 40 50 ပီၼႃႇ မိူၼ်ၼၼ်ၼင်ႇၵဝ်ႇ။ တူဝ်ရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉၼႆၵေႃႈ ပေႃးမၼ်းယူႇမႃးၶၢဝ်းယၢမ်းၼိုင်ႈယဝ်ႉၼႆၵေႃႈ မူတ်ႉပူၵ်းမူင်ႈမႅင်းၼႆႉ သႂ်ႇယူႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းတေလူႉတေၵွႆတေၵူၼ်ႇတေပင်းမိူဝ်ႈလႂ်ၼႆ ဢမ်ႇႁူႉဢႃႈ။ မၼ်းၶႂ်ႈတႃးၸိူဝ်ႉတႃးသီၼၼ်ႉ တၢင်းၼွၵ်ႈၼၼ်ႉ တၢင်းၼႂ်းမၼ်းၼႆႉ မၼ်းတိုၵ်ႉသႂ်ႇၵိၼ်ယူႇတိၵ်းတိၵ်းဢႃႈ မူတ်ႉပူၵ်းမူင်ႈမႅင်းၼၼ်ႉ ယႃႇပေသေလၢႆမၼ်း။ တႃႇမၼ်းလူႉမၼ်းၵွႆမၼ်းပင်း မၼ်းတေလႆႈဢၼ်မႂ်ႇ ပေႃးလႆႈဢၼ်မႂ်ႇ ၶႅမ်ႉလိူဝ်ဢၼ်ၵဝ်ႇထႅင်ႈ ဝႆႉၸႂ်ၸိုင် ၵၢၼ်ႁဝ်းတေပွႆႇၽႃႈဝၢင်း တေမေႃဝႆႉတူဝ်ဝႆႉၸႂ်ၼၼ်ႉ ၸင်ႇဝႃႈ ပေႃးႁဝ်းမေႃၽိုၵ်း ႁဝ်းၼႆႉၵေႃႈ ႁဝ်းၵေႃႈၵတ်းယဵၼ်၊ ၵူၼ်းလုမ်းလႃးၵေႃႈၵတ်းယဵၼ်၊ လုၵ်ႈလၢၼ်ႁဝ်းၵေႃႈၵတ်းယဵၼ်။ ပေႃးႁဝ်းမေႃပဵၼ်ၼႆၵေႃႈ တူဝ်ႁဝ်းၵေႃႈၵတ်းယဵၼ်၊ ၵူၼ်းႁိမ်းႁွမ်းလုၵ်ႈလၢၼ်ႁဝ်းၵေႃႈၵတ်းယဵၼ်။ ပေႃးႁဝ်းမေႃတၢႆၼႆၵေႃႈ တူဝ်ႁဝ်းၵေႃႈၵတ်းယဵၼ်သၢမ်းသႃႇ၊ လုၵ်ႈလၢၼ်ႁဝ်းၼႆၵေႃႈ ၵတ်းယဵၼ်သၢမ်းသႃႇ၊ ၽဝၸၢတ်ႈၼႃႈႁဝ်းၼႆၵေႃႈ ၵတ်းယဵၼ်သၢမ်းသႃႇ။ မၼ်းလီပေႃးၵႃႈႁိုဝ်လႃႇ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်တီႈဝႃႈမႃးၼၼ်ႉၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ ယႃႇပေႁၵ်ႉတူဝ်ပူၼ်ႉတီႈပူၼ်ႉတၢင်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇၼႆႉ ယႃႇပေၵူဝ်တၢႆၼႃႇ၊ မၼ်းပဵၼ်ဢၼတ်ႉတ။ ၵဝ်ဢၼ်ဝႃႈၼႆႉ မၼ်းဢမ်ႇမီးၼႃႇ၊ ယႃႇပေၵူဝ်ၸဵပ်းၼႃႇ၊ မၼ်းပဵၼ်ဢၼတ်ႉတ။ ပွင်ႇဝႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ ႁႂ်ႈႁဝ်းႁတ်းၸုၼ်ႉၸႂ်၊ ႁႂ်ႈႁဝ်းႁတ်းၸုၼ်ႉၸဵပ်း ၼႆႉ မၼ်းပေႃႇ မၼ်းတိုၵ်ႉတေပေႃႇတီႈၼႆႈတႄႉၵူၺ်း။ ၵမ်းပေႃးယဝ်ႉမႃးတူဝ် ၵေႃႈႁတ်းၸုၼ်ႉတူဝ်။ ၵမ်းၼႆႉ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁတ်းၸုၼ်ႉၸႂ်။ ပေႃးဝႃႈမၼ်းမႃးတီႈၸဵပ်းၼႆႉၵေႃႈ ႁတ်းၸုၼ်ႉၸဵပ်း။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆႉၵေႃႈ မၼ်းဢမ်ႇမီးပိူၼ်ႈ၊ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ဝႆႉ ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုင်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်းဢွၼ်ႇၶႅင် ၸူႉတုင်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈၵူၼ်ႈၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။